တိုဝ်းၵမ်မဵဝ်းလဵဝ်ၵၼ်သေ ပဵၼ်ဢရိယၸၼ်ႉထၢၼ်ႈပိူင်ၵၼ်။ ၸဝ်ႈႁဝ်းၶဝ်ဢိူၺ်း သိၵ်ႉၶႃႇပုတ်ႈ 150 ၶေႃႈပၢႆ ဢၼ်ဢဝ်မႃးၶူၼ်ႉၶႆႈၼႂ်းၵႄႈၵၢင်သင်ႇၶႃႇ ၽၢၵ်ႇလိူၼ်ၼိုင်ႈပွၵ်ႈၼၼ်ႉ လုၵ်ႈၽူႈလီ ၸိူဝ်းၶႂ်ႈလႆႈၽွၼ်းလီၶဝ်ၼၼ်ႉ ဢွၼ်ၵၼ်ၽိုၵ်းတိုဝ်းၵမ် သိၵ်ႉၶႃႇပုတ်ႈၸိူဝ်းၼၼ်ႉယူႇ။ ၸဝ်ႈႁဝ်းၶဝ်ဢိူၺ်း သိၵ်ႉၶႃႇပုတ်ႈ 150 ၶေႃႈပၢႆၼၼ်ႉ တင်းသဵင်ႈၶွၼ်ႇလူင်းၼႂ်း သိၵ်ႉၶႃႇပုတ်ႈသၢမ်ယိူင်ႈၼႆႉယဝ်ႉ။ သိၵ်ႉၶႃႇပုတ်ႈသၢမ်ယိူင်ႈ ဢၼ်ဝႃႈၼၼ်ႉၸမ်ႉ ပဵၼ်ၸိူဝ်းလႂ်လႃႇၼႆ ၼိုင်ႈ ဢထိသီႇလသိၵ်ႉၶႃႇ၊ သွင် ဢထိၸိတ်ႉတသိၵ်ႉၶႃႇ၊ သၢမ် ဢထိပၺ်ႇၺႃႇသိၵ်ႉၶႃႇ ပဵၼ်ၸိူဝ်းၼႆႉယဝ်ႉ။ ၸဝ်ႈႁဝ်းၶဝ်ဢိူၺ်း လုၵ်ႈၽူႈလီၼၼ်ႉ ၽိုၵ်းတိုဝ်းၵမ်သိၼ်ၼၼ်ႉ လႆႈတဵမ်ထူၼ်ႈ၊ ၵႆႉၶတ်းၸႂ် ႁႂ်ႈလႆႈသမႃႇထိတၼ်ႇတၼ်ႇ၊ ၵႆႉၶတ်းၸႂ် ႁႂ်ႈလႆႈပၺ်ႇၺႃႇ တႃႁၼ်ၸႅင်ႈလႅင်းထမ်းတြႃး တၼ်ႇတၼ်ႇၼၼ်ႉယဝ်ႉ။ မၢင်မိူဝ်ႈမၢင်ပွၵ်ႈ ပဵၵ်ႉသမ်ႉဝႃႈ လႆႈပူၼ်ႉပႅၼ်မႅၼ်ႈ သိၵ်ႉၶႃႇပုတ်ႈလဵၵ်ႉၼွႆႉ ယွႆႈယၢမ်းဢွၼ်ႇၸိူဝ်းၼၼ်ႉၽွင်ႈ၊ လႆႈၶိုၼ်းသုၵ်ႈသီမူၼ်ႉမႄး တၢင်းၽိတ်းလဵၵ်ႉၼွႆႉ ယွႆႈယၢမ်းဢွၼ်ႇၸိူဝ်းၼၼ်ႉၽွင်ႈသေတႃႉၵေႃႈ မၼ်းတိုၼ်းလွတ်ႈပူၼ်ႉတၢင်းၽိတ်းဢႃႇပတ်ႉၼၼ်ႉယူႇ။ ၶေႃႈၼၼ်ႉ ၵွပ်ႈသင်လႃႇ ပေႃးၼႆၸိုင် ၵွပ်ႈသိၵ်ႉၶႃႇပုတ်ႈလဵၵ်ႉၼွႆႉ ယွႆႈယၢမ်းဢွၼ်ႇၸိူဝ်းၼၼ်ႉလႄႈလႄႈ လွင်ႈလႆႈၶိုၼ်းသုၵ်ႈသီမူၼ်ႉမႄး တၢင်းၽိတ်းလဵၵ်ႉၼွႆႉ ယွႆႈယၢမ်းဢွၼ်ႇၸိူဝ်းၼၼ်ႉ ၶိုၼ်းၼၼ်ႉလႄႈၵူၺ်းတႄႉ ႁဝ်းဢမ်ႇဝႃႈ မၼ်းပဵၼ်ၶေႃႈၵိတ်ႇၶႂၢင်ၶွင်ႉၶမ် တႃႇမၵ်ႉၽူဝ်ႇတြႃးသင်ၼၼ်ႉယဝ်ႉ။ ၵူၺ်းၵႃႈ သိၵ်ႉၶႃႇပုတ်ႈၸိူဝ်းလႂ် ဢၼ်ပဵၼ်ငဝ်ႈၶၢမ်ႇပိုၼ်ႉတၢင်းတိုဝ်းၵမ် ၵိုင်ႇလႅပ်ႈတႃႇတိုဝ်းၵမ် ပြမ်ႇမၸရိယတြႃးမုၼ်မျၢတ်ႈၼၼ်ႉ မၼ်းၸဝ်ႈပဵၼ်ၽူႈမီးသိၼ်ၵိုၵ်းၵပ်းၸပ်းတူဝ်ဝႆႉယဝ်ႉ။ မီးသိၼ်မၼ်ႈၵိုမ်းၼႂ်းသိၵ်ႉၶႃႇပုတ်ႈၸိူဝ်းၼၼ်ႉယဝ်ႉ။ ၽိုၵ်းတိုဝ်းၵမ်ယူႇၼႂ်းသိၵ်ႉၶႃႇပုတ်ႈၸိူဝ်းၼၼ်ႉယဝ်ႉ။ ၵွပ်ႈထမ်းတြႃးဢၼ်ပဵၼ် ဢႃႇဝႃႇသတင်းလၢႆ သမ်ႇယေႃးၸၼ်ႇ 10 ၶေႃႈ သုတ်းသဵင်ႈၵႂႃႇယဝ်ႉလႄႈ ၸဝ်ႈရႁၢၼ်းၼၼ်ႉ ႁဵတ်းႁႂ်ႈၸေႇတေႃးဝိမုတ်ႉတိ ပၺ်ႇၺႃႇဝိမုတ်ႉတိ ဢၼ်ဢမ်ႇမီးဢႃႇဝႃႇသၵိလေႇသႃႇ ၸႅင်ႈလႅင်းမႃး ၸွမ်းၼင်ႇပၺ်ႇၺႃႇ ဢၼ်ၶိုၵ်ႉတွၼ်းႁင်းၵူၺ်း ၼႂ်းၸူဝ်ႈပၢၼ်ၼႆႉသေ ပဵၼ်ဢရႁၼ်ႇဝႆႉယူႇ။ ဢမ်ႇၼၼ် သင်ပႆႇႁဵတ်းႁႂ်ႈ ပႆႇတႅင်းပွင်ႇၸႅင်ႈထိုင်လႆႈ ဢၼႃႇသဝဝိမုတ်ႉတိၸိုင် ယွၼ်ႉၵွပ်ႈသမ်ႇယေႃးၸၼ်ႇ ၸၼ်ႉၽၢႆႇတႅမ်ႇႁႃႈၶေႃႈ ၶၢတ်ႇပုတ်းသုတ်းသဵင်ႈယဝ်ႉလႄႈ တၵ်းတေပဵၼ်ဢၼႃႇၵႃႇမိ သႅၼ်း ဢၼ်ႇတရႃႇပရိၼိပ်ႉပႃႇယိ ဢၼ်တေဢဝ်ပရိၼိပ်ႉပၢၼ်ႇ မိူဝ်ႈၸူဝ်ႈဢႃႇယု ဢမ်ႇပႆႇတၼ်းတူၵ်းၶိုင်ႈၵၢင်ၼၼ်ႉယူႇ။ ဢမ်ႇၼၼ် သင်ပႆႇႁဵတ်းႁႂ်ႈ ဢၼႃႇသဝဝိမုတ်ႉတိ ၵိူတ်ႇပဵၼ်မီးမႃးလႆႈ ပႆႇတႅင်းပွင်ႇၸႅင်ႈထိုင်လႆႈ ဢၼႃႇသဝဝိမုတ်ႉတိၸိုင် ယွၼ်ႉၵွပ်ႈသမ်ႇယေႃးၸၼ်ႇ ၸၼ်ႉၽၢႆႇတႅမ်ႇႁႃႈၶေႃႈ ၶၢတ်ႇပုတ်းသုတ်းသဵင်ႈယဝ်ႉလႄႈ တၵ်းတေပဵၼ် ဢၼႃႇၵႃႇမိ သႅၼ်း ဢုပႁတ်ႉၸပရိၼိပ်ႉပႃႇယိ ဢၼ်တေဢဝ်ပရိၼိပ်ႉပၢၼ်ႇ မိူဝ်ႈၸူဝ်ႈဢႃႇယုပူၼ်ႉၶိုင်ႈပၢႆၼၼ်ႉယူႇ။ ဢမ်ႇၼၼ် သင်ပႆႇႁဵတ်းႁႂ်ႈ ဢၼႃႇသဝဝိမုတ်ႉတိ ၵိူတ်ႇပဵၼ်မီးမႃးလႆႈ ပႆႇတႅင်းပွင်ႇၸႅင်ႈလႅင်းထိုင်လႆႈ ဢၼႃႇသဝဝိမုတ်ႉတိၸိုင် ယွၼ်ႉၵွပ်ႈသမ်ႇယေႃးၸၼ်ႇ ၸၼ်ႉၽၢႆႇတႅမ်ႇႁႃႈၶေႃႈ ၶၢတ်ႇပုတ်းသုတ်းသဵင်ႈယဝ်ႉလႄႈ တၵ်းတေပဵၼ် ဢၼႃႇၵႃႇမိ သႅၼ်း ဢသင်ႇၶလိၵပရိၼိပ်ႉပႃႇယိ ဢၼ်ဢမ်ႇတၢပ်ႈလူဝ်ႇလႆႈတိုၵ်းသူၼ်းသင်သေ တေဢဝ်ပရိၼိပ်ႉပၢၼ်ႇၼၼ်ႉယူႇ။ ဢမ်ႇၼၼ် သင်ပႆႇႁဵတ်းႁႂ်ႈ ဢၼႃႇသဝဝိမုတ်ႉတိ ၵိူတ်ႇပဵၼ်မီးမႃးလႆႈ ပႆႇတႅင်းပွင်ႇၸႅင်ႈထိုင်လႆႈ ဢၼႃႇသဝဝိမုတ်ႉတိၸိုင် ယွၼ်ႉၵွပ်ႈသမ်ႇယေႃးၸၼ်ႇ ၸၼ်ႉၽၢႆႇတႅမ်ႇႁႃႈၶေႃႈ ၶၢတ်ႇပုတ်းသုတ်းသဵင်ႈယဝ်ႉလႄႈ တၵ်းတေပဵၼ် ဢၼႃႇၵႃႇမိ သႅၼ်း သသင်ႇၶလိၵပရိၼိပ်ႉပႃႇယိ ဢၼ်လူဝ်ႇလႆႈတိုၵ်းသူၼ်းသေ တေဢဝ်ပရိၼိပ်ႉပၢၼ်ႇၼၼ်ႉယူႇ။ ဢမ်ႇၼၼ် သင်ပႆႇႁဵတ်းႁႂ်ႈ ဢၼႃႇသဝဝိမုတ်ႉတိ ၵိူတ်ႇပဵၼ်မီးမႃးလႆႈ ပႆႇတႅင်းပွင်ႇၸႅင်ႈထိုင်လႆႈ ဢၼႃႇသဝဝိမုတ်ႉတိၸိုင် ယွၼ်ႉၵွပ်ႈသမ်ႇယေႃးၸၼ်ႇ ၸၼ်ႉၽၢႆႇတႅမ်ႇႁႃႈၶေႃႈ ၶၢတ်ႇပုတ်းသုတ်းသဵင်ႈယဝ်ႉလႄႈ တၵ်းတေပဵၼ် ဢၼႃႇၵႃႇမိ သႅၼ်း ဢုတ်ႉထင်ႇသေႃးတေႃး ဢၵၼိတ်ႉထၵႃႇမိ ဢၼ်တေၶိုၼ်ႈၽုမ်ႇတၼ်း 20 ၸၼ်ႉၼိူဝ် ႁွတ်ႈထိုင်ၽုမ်ႇ ဢၵၼိတ်ႉထႃႇသေ တေဢဝ်ပရိၼိပ်ႉပၢၼ်ႇၼၼ်ႉယူႇ။ ဢမ်ႇၼၼ် ၵွပ်ႈသမ်ႇယေႃးၸၼ်ႇ ၸၼ်ႉၽၢႆႇတႅမ်ႇသၢမ်ၶေႃႈ ၶၢတ်ႇပုတ်းသုတ်းသဵင်ႈၵႂႃႇၼၼ်ႉလႄႈ ၵွပ်ႈႁဵတ်းႁႂ်ႈ ရႃႇၵ တေႃးသ မေႃးႁ ဢေႇဝၢင်းၵႂႃႇလႆႈၼၼ်ႉလႄႈ တၵ်းတေပဵၼ် သၵတႃႇၵႃႇမိ ဢၼ်တေမႃးၸူးလူၵ်ႈလေႃးၵႃႉၼႆႉထႅင်ႈပွၵ်ႈလဵဝ်ၵူၺ်းသေ တၵ်းတေႁဵတ်းႁႂ်ႈတုၵ်ႉၶ လပ်းမွတ်ႇသုတ်းသဵင်ႈၵႂႃႇယူႇ။ ဢမ်ႇၼၼ် ၵွပ်ႈသမ်ႇယေႃးၸၼ်ႇ ၸၼ်ႉၽၢႆႇတႅမ်ႇသၢမ်ၶေႃႈ ၶၢတ်ႇပုတ်းသုတ်းသဵင်ႈၵႂႃႇယဝ်ႉလႄႈ တၵ်းတေပဵၼ် သေႃးတႃႇပၼ်ႇ သႅၼ်း ဢေႇၵပီႇၸီႇ ဢၼ်တေမႃးၵိူတ်ႇၼႂ်းမိူင်းၵူၼ်းထႅင်ႈပွၵ်ႈလဵဝ်ၵူၺ်းသေ တၵ်းတေႁဵတ်းႁႂ်ႈတုၵ်ႉၶ လပ်းမွတ်ႇသုတ်းသဵင်ႈၵႂႃႇယူႇ။ ဢမ်ႇၼၼ် ၵွပ်ႈသမ်ႇယေႃးၸၼ်ႇ ၸၼ်ႉၽၢႆႇတႅမ်ႇသၢမ်ၶေႃႈ ၶၢတ်ႇပုတ်းသုတ်းသဵင်ႈၵႂႃႇယဝ်ႉလႄႈ တၵ်းတေပဵၼ် သေႃးတႃႇပၼ်ႇ သႅၼ်း ၵေႃးလင်ႇၵေႃးလႃႉ ဢၼ်တေပၼ်ႇတူင်ႇထူင်ႇၵႂႃႇ မႃးၵိူတ်ႇၼႂ်းမိူင်းၵူၼ်းထႅင်ႈသွင်ပွၵ်ႈ ဢမ်ႇၼၼ် သၢမ်ပွၵ်ႈသေ တၵ်းတေႁဵတ်းႁႂ်ႈတုၵ်ႉၶ လပ်းမွတ်ႇသုတ်းသဵင်ႈၵႂႃႇယူႇ။ ဢမ်ႇၼၼ် ၵွပ်ႈသမ်ႇယေႃးၸၼ်ႇ ၸၼ်ႉၽၢႆႇတႅမ်ႇသၢမ်ၶေႃႈ ၶၢတ်ႇပုတ်းသုတ်းသဵင်ႈၵႂႃႇယဝ်ႉလႄႈ တၵ်းတေပဵၼ် သေႃးတႃႇပၼ်ႇ သႅၼ်း သတ်ႉတၶတုပရမ ဢၼ်တေပၼ်ႇတူင်ႇထူင်ႇၵႂႃႇ မႃးၵိူတ်ႇၼႂ်းမိူင်းၽီလႄႈ မိူင်းၵူၼ်းထႅင်ႈၸဵတ်းပွၵ်ႈသေ တၵ်းတေႁဵတ်းႁႂ်ႈတုၵ်ႉၶ လပ်းမွတ်ႇသုတ်းသဵင်ႈၵႂႃႇယူႇ။ ၸဝ်ႈႁဝ်းၶဝ်ဢိူၺ်း၊ မိူဝ်ႈလႂ်ၶတ်းၸႂ်တိုဝ်းၵမ်ႁဵတ်းလႆႈ မၢင်ၸၼ်ႉမၢင်ထၢၼ်ႈၵမ်ႈၽွင်ႈၵူၺ်းၵေႃႈ တၵ်းတေဢွင်ႇႁွတ်ႈ ထိုင်လႆႈတဵမ်ထူၼ်ႈၼၼ်ႉယဝ်ႉ။ ၵွပ်ႈၼၼ်လႄႈ ႁဝ်းၸင်ႇလၢတ်ႈဝႃႈ သိၵ်ႉၶႃႇပုတ်ႈတင်းလၢႆၼၼ်ႉ တၵ်းဢမ်ႇပဵၼ်မၢၼ်ႇၽင်းပႅတ်ႈလႆႈၼႆၼၼ်ႉယဝ်ႉ။